မိူဝ်ႈဢွၼ်တၢင်းတႄႉ ႁူမ်ႈႁွမ်းမိုဝ်းၵၼ်သေ ၶတ်းၸႂ်ပိုတ်ႇၽႅၼ်ၵၢၼ်တိုၵ်း ၶဝ်ႈလေႃႇတိုၵ်းၽူႈၶဵၼ်မႃးသေတႃႉ ဝၢႆးသေၽူႈၶဵၼ်ဢွၵ်ႇၼႂ်းပိုၼ်ႉတီႈယဝ်ႉၼၼ်ႉၼႆ တင်းသွင်ၽၢႆႇ ၶိုၼ်းလႆႈမီးပၼ်ႁႃ လႄႈ ပဵၼ်ပၢင်တိုၵ်းၵၼ်ၶိုၼ်း။ ဢၼ်ၼၼ်ႉၵေႃႈၼႆ ပဵၼ်တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA လႄႈတင်း တပ်ႉသိုၵ်းၵူဝ်းၵၢင်ႉ MNDAA ၼၼ်ႉၶႃႈယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉၶႃႈ မိူဝ်ႈၼႂ်းဝၼ်းထီႉ 14 ဝၼ်း လိူၼ်ထီႉ 3 ပီ 2026 ၼၼ်ႉၼႆ ႁွင်ႈၵၢၼ်ၽၢႆႇပိုၼ်ၽၢဝ်ႇ တပ်ႉသိုၵ်းၵူဝ်းၵၢင်ႉ MNDAA ၶဝ် လႆႈပိုၼ်ၽၢဝ်ႇဢွၵ်ႇမႃးဝႃႈ ပၼ်ႁႃတပ်ႉသိုၵ်းၵူဝ်းၵၢင်ႉ MNDAA လႄႈတင်း ပၼ်ႁႃတပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ၼႆႉ တေတင်ႈမီးမႃး မိူဝ်ႈၼႂ်းဝၼ်းထီႉ 13 ဝၼ်း လိူၼ်ထီႉ 2 ပီ 2026 ၼၼ်ႉသေ ၼႂ်းလိၵ်ႈပိုၼ်ၽၢဝ်ႇ ဢၼ်တပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ပိုၼ်ၽၢဝ်ႇမႃးၼၼ်ႉၼႆ ယင်းပၢႆတႅမ်ႈပႃးဝႆႉဝႃႈ ပၼ်ႁႃငဝ်ႈငႃႇ ဢၼ်တင်းတပ်ႉသိုၵ်းၵူဝ်းၵၢင်ႉ MNDAA လႄႈတင်း တပ်ႉသိုၵ်းတဢၢင်း TNLA ပဵၼ်ပၢင်တိုၵ်းၵၼ် လႆႈမီးလွင်ႈၶဵင်ႈၶႅင်ၵၼ်မႃးၼၼ်ႉတႄႉၼႆ မိူဝ်ႈၼႂ်းဝၼ်းထီႉ 13 ဝၼ်း လိူၼ်ထီႉ 2 ပီ 2026 ၼၼ်ႉ တၢင်းၽၢႆႇတပ်ႉသိုၵ်း လုၵ်ႈသိုၵ်းၶၼႃတပ်ႉသိုၵ်းလွႆ TNLA ၶဝ်ၼႆႉၼႆ ၶဝ်ႈၵႂႃႇ ယဝ်ႉၵေႃႈ ၵႂႃႇၺွပ်းပႅတ်ႈ ၽူႈတူင်ႉၼိုင်ၵၢၼ်လုမ်း ၶွင်တပ်ႉသိုၵ်းၵူဝ်းၵၢင်ႉ MNDAA ၼႂ်းၸႄႈဝဵင်းၵူတ်ႉၶၢႆ။ လိူဝ်သေၼၼ်ႉ ယင်းပၢႆမီးၵၢၼ်လွင်ႈယိုဝ်းၵွင်ႈလွၵ်ႇငိုတ်ႈၵၼ်ပႃး။ လိူဝ်သေၼၼ်ႉဢမ်ႇၵႃးၼႆ သမ်ႉပၢႆဢဝ်ႁႅင်းၵူၼ်းၼပ်ႉႁူဝ်ပၢၵ်ႇသေ မိပ်ႇဢီးႁႂ်ႈတပ်ႉသိုၵ်းၵူဝ်းၵၢင်ႉ MNDAA ၶဝ် ထွႆထွၼ်သိုၵ်းဢွၵ်ႇမၢင်ပိုၼ်ႉမၢင်တီႈ။ ပၼ်ႁႃသွင်တပ်ႉသိုၵ်းဢၼ်လႆႈၵိူတ်ႇၶိုၼ်ႈမႃးၼႆႉ တၢင်းၽၢႆႇတပ်ႉသိုၵ်းၵူဝ်းၵၢင်ႉ MNDAA ၶဝ်ၶႃႈၼႃႇ တွၼ်ႈတႃႇဝႃႈ တေဢမ်ႇမီးလွင်ႈသဵင်ၵွင်ႈတႅၵ်ႇၼႆၼၼ်ႉ ၶတ်းၸႂ်သူင်ႇလိၵ်ႈထိုင်တီႈတပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ၼႆႉ ႁူမ်ႈၵၼ်တင်းမူတ်း တေမီးႁႃႈပွၵ်ႈၶႃႈဢေႃႈ။ ၼၼ်ႉၵေႃႈၼႆ တေပဵၼ်သူင်ႇၵႂႃႇတီႈငဝ်ႈတပ်ႉသိုၵ်း ၶွင်တပ်ႉသိုၵ်းလွႆ TNLA ၼႆႉၼႆ ႁူမ်ႈထိုင်ပႃးသူင်ႇၵႂႃႇတီႈ ၽူႈၵွၼ်း ၼႃႈလိၼ်သၢႆသိုၵ်း တင်းၼႃႈသိုၵ်း ဢၼ်တူင်ႉၼိုင်ၼႂ်းပိုၼ်ႉတီႈႁူမ်ႈၵၼ်ၼၼ်ႉၶႃႈၼႃႇ။ တၢင်းတပ်ႉသိုၵ်းၵူဝ်းၵၢင်ႉၶဝ်ၼႆႉ လႆႈသူင်ႇလိၵ်ႈထိုင်တႃႇႁႃႈပွၵ်ႈၶႃႈဢေႃႈ။ ၵူၺ်းၵႃႈဝႃႈ တၢင်းၽၢႆႇတပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ၶဝ်သမ်ႉ ဢမ်ႇႁၼ်မီးလွင်ႈတွပ်ႇသင်ၶိုၼ်း မိူၼ်တင်းဝႃႈ ဢမ်ႇၶႂ်ႈလႆႈ ဢမ်ႇၶႂ်ႈမီးၵၢၼ်လွင်ႈဢုပ်ႇၵၼ်ၼၼ်ႉၶႃႈၼႃႇ။ ဝၢႆးသေတင်းသွင်တပ်ႉသိုၵ်း မီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ်မႃး ၶၢဝ်းတၢင်း 1 လိူၼ်ၼၼ်ႉယဝ်ႉၼႆ မိူဝ်ႈၼႂ်းဝၼ်းထီႉ 14 ဝၼ်း လိူၼ်ထီႉ 3 ပီ 2026 ၼၼ်ႉ ၽွင်းယၢမ်းဢၼ်တပ်ႉသိုၵ်းၵူဝ်းၵၢင်ႉ MNDAA ၶဝ် သၢႆသိုၵ်းၶၼႃလုၵ်ႈသိုၵ်းၼႆႉၼႆ လူင်းလဵပ်ႈယၢမ်းၸွပ်ႇသွၵ်ႈ ယဝ်ႉၵေႃႈ တူင်ႉၼိုင်ၼၼ်ႉၶႃႈၼႃႇ။ မိူဝ်ႈၶၢဝ်းယၢမ်း 9 မူင်းပၢႆ 30 မိၼိတ်ႉၼၼ်ႉၼႆ တၢင်းၽၢႆႇတပ်ႉသိုၵ်းလွႆ TNLA ႁၢင်ႈႁႅၼ်းသၢႆသိုၵ်းသေ ၶဝ်ႈလေႃႇတိုၵ်း သၢႆသိုၵ်းတူင်ႉၼိုင်တပ်ႉသိုၵ်းၵူဝ်းၵၢင်ႉၼၼ်ႉၶႃႈယဝ်ႉ။ ဢွင်ႈတီႈဢၼ်တပ်ႉသိုၵ်းတင်းသွင်ၽၢႆႇ လႆႈပဵၼ်ပၢင်တိုၵ်းၵၼ်ၼႆႉတႄႉ ပဵၼ်တီႈမူႇဝၢၼ်ႈဝၢၼ်ႈပဵင်း ၸႄႈဝဵင်းၵူတ်ႉၶၢႆ ဢၼ်မီးၼိူဝ်သဵၼ်ႈတၢင်းလူင်ပျီႇထွင်ႇၸုၶႃႈၼႃႇ ၼႂ်းၵႄႈၵၢင်ဝဵင်းၵူတ်ႉၶၢႆ လႄႈ ဝဵင်းသႅၼ်ဝီၼၼ်ႉၶႃႈယဝ်ႉ။ လိူဝ်သေၼၼ်ႉၵေႃႈ မိူဝ်ႈၼႂ်းဝၼ်းထီႉ 14 ဝၼ်း လိူၼ်ထီႉ 3 ပီ 2026 ၼၼ်ႉၵူၺ်းၼင်ႇၵဝ်ႇ ႁွင်ႈၵၢၼ်ၽၢႆႇပိုၼ်ၽၢဝ်ႇၶၢဝ်ႇငၢဝ်း ၽူႈတွႆႇႁွၵ်ႈၶဝ်ၼႆႉၵေႃႈ လႆႈတႅမ်ႈတၢင်ႇဝႆႉမိူၼ်ၵၼ် ၵဵဝ်ႇၵပ်းလူၺ်ႈၶၢဝ်ႇလွင်ႈၼႆႉၶႃႈဢေႃႈ။ ၼႂ်းၶေႃႈပိုၼ်ၽၢဝ်ႇ ဢၼ်တၢင်းၽူႈတွႆႇႁွၵ်ႈၶဝ် လႆႈတႅမ်ႈတၢင်ႇဝႆႉၼၼ်ႉၵေႃႈ တေတႅမ်ႈပႃးမိူၼ်ၸိူင်ႉၼင်ႇဝႃႈ လႆႈငိၼ်းပႃးသဵင်ၵွင်ႈဢွၼ်ႇၵွင်ႈလူင် ႁူမ်ႈထိုင်ပႃးၵူၼ်းမိူင်းၼႂ်းပိုၼ်ႉတီႈၼႆႉ လႆႈႁၼ်တၢင်း တရူၼ်းတင်းသွင်ၽၢႆႇၵေႃႈၼႆ မိၼ်ၼႆႉၼမ်ဝၼ်းၼမ်ၼႆၶႃႈဢေႃႈ။ ပိူင်ပဵၼ်ဢၼ်တင်းသွင်ၽၢႆႇ လႆႈမီးလွင်ႈပိုတ်းယိုဝ်းၵၼ်သေ ပဵၼ်ပၢင်တိုၵ်းၵၼ်ၼႆႉတႄႉၼႆ လွင်ႈလူႉသုမ်းဢၼ်ဝႃႈၼၼ်ႉတႄႉၵေႃႈ ဢမ်ႇပႆႇလႆႈႁပ်ႉႁူႉၸွမ်းၶႃႈ။ ၽၢႆႇလႂ်ၵေႃႈ ဢမ်ႇပႆႇပိုၼ်ၽၢဝ်ႇၸွမ်းၶႃႈၼႃႇ။ တပ်ႉသိုၵ်းလွႆ TNLA လႄႈတင်း တပ်ႉသိုၵ်းၵူဝ်းၵၢင်ႉ MNDAA ၼႆႉ မိူဝ်ႈၼႂ်းၽွင်းပၢင်တိုၵ်း 1027 ၼၼ်ႉၼႆ တင်းသွင်ၽၢႆႇ ႁူမ်ႈႁွမ်းမိုဝ်းၵၼ်သေ ၶဝ်ႈလေႃႇတိုၵ်းသၢႆသိုၵ်းတပ်ႉသိုၵ်းမၢၼ်ႈမႃး ထိုင်တီႈယိုတ်းသိမ်းလႆႈပဵၼ်လၢႆလၢႆဝဵင်း ၼႂ်းမိူင်းတႆးပွတ်းႁွင်ႇၶႃႈဢေႃႈ။ ၵူၺ်းၵႃႈဝႃႈ ယွၼ်ႉပိူဝ်ႈလွင်ႈမိပ်ႇဢီး လၢႆၸိူဝ်ႉလၢႆလွင်ႈၼႆလႄႈ တင်းသွင်ၽၢႆႇၵေႃႈၼႆ လႆႈၵိုတ်းတိုၵ်းၵၼ်တင်းတပ်ႉသိုၵ်းမၢၼ်ႈသေ မိူၼ်ၸိူင်ႉၼင်ႇ တပ်ႉသိုၵ်းၵူဝ်းၵၢင်ႉ MNDAA ၵေႃႈ လႆႈၶိုၼ်းမႄးယုၵ်ႉဢဝ်ဝဵင်းလႃႈသဵဝ်ႈ မွပ်ႈပၼ်ၼႂ်းမိုဝ်းတပ်ႉသိုၵ်းမၢၼ်ႈၶဝ်ၶိုၼ်း။ တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ၵေႃႈ လႆႈယုၵ်ႉဢဝ်ဝဵင်းမိူင်းၵုတ်ႈ လႄႈ ဝဵင်းမိူင်းမိတ်ႈ မွပ်ႈပၼ်ၼႂ်းတပ်ႉသိုၵ်းမၢၼ်ႈၶဝ်ၶိုၼ်း။ ဝၢႆးသေတင်းသွင်ၽၢႆႇ လႆႈၵိုတ်းပၢင်တိုၵ်းၵၼ်တင်းတပ်ႉသိုၵ်းမၢၼ်ႈၼၼ်ႉယဝ်ႉၼႆ သွင်ၽၢႆႇ တင်းတပ်ႉသိုၵ်းၵူဝ်းၵၢင်ႉ MNDAA လႄႈတင်း တပ်ႉသိုၵ်းလွႆ TNLA ၵေႃႈ လႆႈၶိုၼ်းမီးပၼ်ႁႃ ၶဵင်ႈၶႅင်ၵၢၼ်သိုၵ်းၵၼ်မႃးၼၼ်ႉၶႃႈယဝ်ႉ။ ဢၼ်လႆႈႁၼ် တပ်ႉသိုၵ်းတင်းသွင်ၸုမ်း မီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ်မႃးႁၢဝ်ႈႁႅင်းၼႆႉတႄႉ တင်ႈတႄႇဢဝ် မိူဝ်ႈၼႂ်းဝၼ်းထီႉ 13 ဝၼ်း လိူၼ်ထီႉ 2 ပီ 2026 မႃးၼၼ်ႉၶႃႈယဝ်ႉ။ ၵွပ်ႈပိူဝ်ႈဝႃႈ လုၵ်ႈသိုၵ်းတပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ၶဝ်ၼႆႉၼႆ ႁႅၼ်းသၢႆသိုၵ်းသေ ၶဝ်ႈၵႂႃႇၵုမ်းၵမ် ၵႂႃႇမိပ်ႇဢီးႁႂ်ႈတင်း ၽူႈၵွၼ်းႁွင်ႈၵၢၼ်လုမ်း တပ်ႉသိုၵ်းၵူဝ်းၵၢင်ႉ MNDAA ၶဝ် ဢၼ်ပၵ်းလုမ်းဝႆႉၼႂ်းဝဵင်းၵူတ်ႉၶၢႆၼၼ်ႉၼႆ ႁႂ်ႈပိၵ်ႉလုမ်းလႄႈ ႁႂ်ႈထွၼ်သိုၵ်းဢွၵ်ႇၼႂ်းဝဵင်းၵူတ်ႉၶၢႆၼၼ်ႉၶႃႈဢေႃႈ။ ဝၢႆးသေမီးလွင်ႈၵိူတ်ႇၶိုၼ်ႈၸိူင်ႉၼၼ်မႃးယဝ်ႉၼႆၵေႃႈ တၢင်းၽၢႆႇတပ်ႉသိုၵ်းၵူဝ်းၵၢင်ႉ MNDAA ၵေႃႈ ယႃႇဝႃႈတေထွၼ်သိုၵ်းဢွၵ်ႇၶႃႈၼႃႇ သမ်ႉပၢႆဢဝ်ႁႅင်းသိုၵ်း လၢႆလၢႆပိုၼ်ႉတီႈသေ ၽိူမ်ႉထႅမ်ၶဝ်ႈၵႂႃႇၼႂ်းပိုၼ်ႉတီႈၸႄႈဝဵင်းၵူတ်ႉၶၢႆလူးၵွၼ်ႇၶႃႈဢေႃႈ။ ပႅၵ်ႉသမ်ႉ တင်းသွင်ၽၢႆႇ မီးလွင်ႈၶဵင်ႈၶႅင်ၵၢၼ်သိုၵ်းၵၼ်မႃးၼႆသေတႃႉ ၵူၺ်းၵႃႈဝႃႈ ၼင်ႇႁိုဝ်ပေႃးတေဢမ်ႇၵိူတ်ႇၶိုၼ်ႈပဵၼ်ပၢင်တိုၵ်းၵၼ် ၼႂ်းၸုမ်းဢူၺ်းလီၼင်ႇၵၼ်ၶိုၼ်းၼႆၼၼ်ႉ လႆႈတုၵ်းယွၼ်းႁႂ်ႈတင်းၸုမ်း FPNCC ၶဝ် ၸွႆႈၵႄႈလိတ်ႈပၼ်ႁႃလွင်ႈၼႆႉမႃးၶႃႈဢေႃႈ။ လိူဝ်သေၼၼ်ႉဢမ်ႇၵႃးၶႃႈၼႃႇ တၢင်းၽၢႆႇတပ်ႉသိုၵ်းလွႆ TNLA ၶဝ်ၵေႃႈ ယၢမ်ႈလႆႈတုၵ်းယွၼ်းႁႂ်ႈၸိုင်ႈမိူင်းၶႄႇ ၸွႆႈၵႄႈလိတ်ႈပၼ်ႁႃဢၼ်ၼႆႉမႃးမိူၼ်ၵၼ်ၶႃႈဢေႃႈ။ ၵူၺ်းၵႃႈဝႃႈ တၢင်းၽၢႆႇတပ်ႉသိုၵ်းၵူဝ်းၵၢင်ႉ MNDAA ၵေႃႈ ၶႂ်ႈႁႂ်ႈ ၼႂ်းပၼ်ႁႃၼႆႉၼႆ ပဵၼ်ပၼ်ႁႃတႃႇသွင်ၸုမ်းၵူၺ်းၶႃႈၼႃႇ။ တပ်ႉသိုၵ်းၵူဝ်းၵၢင်ႉလႄႈတင်းတပ်ႉသိုၵ်းလွႆၶႃႈၼႃႇ ပဵၼ်ပၼ်ႁႃၵၼ်။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆ တပ်ႉသိုၵ်းၵူဝ်းၵၢင်ႉၶဝ်တႄႉ ၶႂ်ႈႁႂ်ႈတင်းသွင်ၸုမ်းၼႆႉၼႆ မီးလွင်ႈဢုပ်ႇဢူဝ်းၵၼ်သေ ၵႄႈလိတ်ႈပၼ်ႁႃၵႂႃႇၶႃႈဢေႃႈ။ ၵူၺ်းၵႃႈဝႃႈ ပႅၵ်ႉသမ်ႉယိုၼ်ႈလိၵ်ႈထိုင်ၸူးတပ်ႉသိုၵ်းလွႆၶဝ် လၢႆပွၵ်ႈလၢႆၵမ်းၼႆၵေႃႈ တပ်ႉသိုၵ်းလွႆၶဝ် ဢမ်ႇပႆႇမီးလွင်ႈတွပ်ႇမႃးၶိုၼ်းၼၼ်ႉၶႃႈၼႃႇ။ တၢင်းၽၢႆႇတပ်ႉသိုၵ်းလွႆ TNLA ၶဝ်တႄႉ ၶႂ်ႈႁႂ်ႈမိူင်းၶႄႇပဵၼ်တူဝ်ၵၢင်သေ ယဝ်ႉၵေႃႈ ႁႂ်ႈတင်းသွင်ၸုမ်းၼႆႉ မီးလွင်ႈဢုပ်ႇဢူဝ်းၵၼ်ၼၼ်ႉၶႃႈယဝ်ႉ။ တီႈၸႄႈဝဵင်းၵူတ်ႉၶၢႆၼႆႉလႄႈၼႆ ၼႂ်းပိုၼ်ႉတီႈၸႄႈဝဵင်းၵူတ်ႉၶၢႆၶႃႈၼႃႇ မိူၼ်ၸိူင်ႉၼင်ႇ ၸွမ်းၸႄႈမူႇဝၢၼ်ႈ ၸဵမ်ၸိူဝ်းၼႆႉၶႃႈၼႃႇ ၵူၼ်းဢၼ်ယူႇသဝ်းၵမ်ႈပႃႈၼမ်ၵေႃႈ ပဵၼ်ၸၢဝ်းလွႆၶႃႈဢေႃႈ။ ၸၢဝ်းၵူဝ်းၵၢင်ႉၼႆႉၵေႃႈ ပဵၼ်ၵမ်ႈဢေႇၵူၺ်းၶႃႈၼႃႇ။ ၵူၺ်းၵႃႈ မိူဝ်ႈၽွင်းပၢင်တိုၵ်း 1027 ၼၼ်ႉၼႆ တင်းသွင်ၽၢႆႇလႆႈႁူမ်ႈႁွမ်းၵၼ်သေ ၶဝ်ႈလေႃႇတိုၵ်းတပ်ႉသိုၵ်းမၢၼ်ႈမႃး ယၢမ်းတေႃႈလဵဝ်ၵေႃႈၼႆ တင်းသွင်ၽၢႆႇႁူမ်ႈၵၼ်သေ ဢုပ်ႉပိူင်ႇၽွင်းငမ်းဝႆႉၼၼ်ႉၶႃႈယဝ်ႉ။ ပိုၼ်ႉတီႈဢၼ်တင်းတပ်ႉသိုၵ်းသွင်ၽၢႆႇႁူမ်ႈၵၼ်သေ တူင်ႉၼိုင်ၼႆႉၶႃႈၼႃႇ လိူဝ်သေၸႄႈဝဵင်းၵူတ်ႉၶၢႆယဝ်ႉၼႆ ယင်းပႆႇမီးပႃးထႅင်ႈ ၸႄႈဝဵင်းသႅၼ်ဝီၼႆႉၵေႃႈ တင်းသွင်ၽၢႆႇယင်းႁူမ်ႈၵၼ်သေတူင်ႉၼိုင်ၶႃႈၼႃႇ။ ႁဝ်းဝႃႈဢမ်ႇလႆႈႁူမ်ႈမိုဝ်းၵၼ်သေတူင်ႉၼိုင်ၼၼ်ႉၶႃႈၼႃႇ ၵူၺ်းၵႃႈဝႃႈ တူင်ႉၼိုင်ၵႂႃႇ မၼ်းပဵၼ်ၼႃႈလိၼ်သွၼ်ႉၼၼ်ႉၶႃႈၼႃႇၼေႃႈ။ ပၢင်တိုၵ်းပွၵ်ႈၵမ်းၼႆႉၼႆႉ ၸွင်ႇတေပဵၼ်ပၢင်တိုၵ်းပွၵ်ႈလိုၼ်းသုတ်း ၼႂ်းၵႄႈၵၢင်ၸုမ်းဢူၺ်းလီႁိုဝ် ဢမ်ႇၼၼ် တေၶိုၼ်းမႄးသိုပ်ႇပဵၼ်ပၢင်တိုၵ်းၵႂႃႇထႅင်ႈႁိုဝ် ဢၼ်ဝႃႈၼၼ်ႉ ႁဝ်းၶႃႈပႂ်ႉမႃးသိုပ်ႇတူၺ်းၵႂႃႇထႅင်ႈၸွမ်းၵၼ်ၶႃႈ။ လွင်ႈၼႆႉၵေႃႈ ပဵၼ်ပၼ်ႁႃၼႂ်းတပ်ႉသိုၵ်းဢူၺ်းလီပွတ်းႁွင်ႇသၢမ်ၸုမ်းၶႃႈၼႃႇ ဢၼ်ယၢမ်ႈႁူမ်ႈႁွမ်းၵၼ်သေ လေႃႇတိုၵ်းတပ်ႉသိုၵ်းမၢၼ်ႈမႃးၶႃႈၼေႃႈ။ ၵမ်းၼႆႉၵေႃႈ ၶိုၼ်းလႆႈပဵၼ်ပၢင်တိုၵ်းၵၼ်ၶိုၼ်းၼၼ်ႉၶႃႈယဝ်ႉ။ ပိူင်ပဵၼ်လွင်ႈပၢင်တိုၵ်းၼႆႉတႄႉၵေႃႈၼႆ တၢင်းၽၢႆႇတပ်ႉသိုၵ်းၵူဝ်းၵၢင်ႉ MNDAA ၶဝ်တႄႉၵေႃႈၼႆ လႆႈႁဵတ်းၽိုၼ်လိၵ်ႈသေ တႅမ်ႈတၢင်ႇယဝ်ႉၶႃႈၼႃႇ။ ၵူၺ်းၵႃႈဝႃႈ ၽိုၼ်လိၵ်ႈတၢင်းၽၢႆႇတပ်ႉသိုၵ်းလွႆ TNLA ၶဝ်တႄႉၵေႃႈ ဢမ်ႇပႆႇလႆႈႁၼ်ၶႃႈၼႃႇ။ တေပဵၼ်ၸိူင်ႉႁိုဝ်ထႅင်ႈ ဢၼ်ဝႃႈၼၼ်ႉ ႁဝ်းၶႃႈဢွၼ်ၵၼ်ပႂ်ႉတိတ်းတၢမ်းၶၢဝ်ႇၵႂႃႇၸွမ်းၵၼ်ၶႃႈၼႃႇ။ ၼႂ်းတွၼ်ႈၼႆႉၵေႃႈ တေမီးၸိူင်ႉၼင်ႇၼႆၶႃႈ။ မႂ်ႇသုင်ၶႃႈ။ လွင်ႈတၢင်းဢၼ်ၸိုင်ႈမိူင်းဢီႇရၢၼ်းၶဝ် ပိၵ်ႉဢိုတ်းပႅတ်ႈၼႃႈၼမ်ႉပၢင်ႇလၢႆႇ ၵႅပ်ႈၵႅပ်ႈႁေႃႇမုတ်ႉၼႆႉၶႃႈၼႃႇ ၸိုင်ႈမိူင်းလႂ်လၢႆလၢႆ ဢၼ်ထူပ်းၽွၼ်းတုမ်ႉယွၼ်ႈႁၢဝ်ႈႁႅင်း ဢၼ်ဝႃႈၼၼ်ႉၼႆ ႁဝ်းၶႃႈမႃးထွမ်ႇတူၺ်းၸွမ်းၵၼ်ၶႃႈ။ ပိူင်ပဵၼ်လွင်ႈဢၼ်ၸိုင်ႈမိူင်းဢီႇရၢၼ်းၶဝ် လႆႈပိၵ်ႉဢိုတ်းပႅတ်ႈၼႃႈၼမ်ႉပၢင်ႇလၢႆႇ ၵႅပ်ႈၵႅပ်ႈႁေႃႇမုတ်ႉၼႆႉၼႆၵေႃႈ ပိူဝ်ႈဝႃႈ မိူဝ်ႈၼႂ်းဝၼ်းထီႉ 28 ဝၼ်း လိူၼ်ထီႉ 2 ပီ 2026 ၶၢဝ်းယၢမ်းပိုၼ်ႉတီႈၶႃႈၼႃႇ သင်ၸိူဝ်ႉဝႃႈပဵၼ်တၢင်းပွတ်းတွၼ်ႈမိူင်းႁဝ်းၼႆႉၼႆၵေႃႈ တေပဵၼ်မိူဝ်ႈၼႂ်းဝၼ်းထီႉ 1 ဝၼ်း လိူၼ်ထီႉ 3 ပီ 2026 ၼႆႉၼႆသေ မိူင်းဢမေႇရိၵၢၼ်ႇ ႁူမ်ႈၵၼ်ပႃးတင်း ႁူမ်ႈမိုဝ်းၵၼ်တင်းမိူင်းဢိတ်ႇသရေးၶႃႈၼႃႇ ယဝ်ႉၵေႃႈ ၸႂ်ႉလွၵ်းလၢႆးသၢႆၾႃႉမႅပ်ႈသေ ၶဝ်ႈႁဵတ်းႁၢႆႉႁႂ်ႈ ၽူႈၼမ်းသုင်သုတ်းမိူင်းဢီႇရၢၼ်းၶဝ် လႆႈလူႉသဵင်ႈသၢႆၸႂ်ၵႂႃႇ။ ဝၢႆးသေၼၼ်ႉယဝ်ႉၼႆၵေႃႈ မိူင်းဢီႇရၢၼ်းၶဝ်ၼႆႉၼႆ လႆႈၶိုၼ်းမႄး ၸႂ်ႉလွၵ်းလၢႆး ယိုဝ်းမၢၵ်ႇၼူၾႆးၶႃႈၼႃႇ မၢၵ်ႇၸရူတ်ႇ ၸဵမ်ၸိူဝ်းၼႆႉၵႂႃႇ ၼႂ်းပိုၼ်ႉတီႈဢၼ်တပ်ႉသိုၵ်းသႁရၢတ်ႈဢမေႇရိၵၢၼ်ႇၶဝ်ၼၼ်ႉၼႆ ပၵ်းတပ်ႉယူႇသဝ်းဝႆႉၼၼ်ႉၶႃႈယဝ်ႉ။ ၽိူဝ်ႇဝႃႈထိုင်မႃး မိူဝ်ႈၼႂ်းဝၼ်းထီႉ 2 ဝၼ်း လိူၼ်ထီႉ 3 ပီ 2026 ၶၢဝ်းယၢမ်းတၢင်းမိူင်းႁဝ်းၼႆႉၶႃႈၼႃႇ လႆႈမီးၶၢဝ်ႇဢွၵ်ႇမႃးဝႃႈ မိူင်းဢီႇရၢၼ်းၶဝ်ၼႆႉၼႆ တေပိၵ်ႉဢိုတ်းပႅတ်ႈၼႃႈၼမ်ႉပၢင်ႇလၢႆႇႁေႃႇမုတ်ႉၼၼ်ႉၼႆလႄႈ သင်ၸိူဝ်ႉဝႃႈမီးႁိူဝ်းတၢင်ႇၵုၼ်ႇၵႃႉတၢင်းၶၢႆလႄႈသင် ႁိူဝ်းတၢင်ႇၼမ်ႉမၼ်းလႄႈသင် လတ်းၽၢၼ်ႇၼႃႈၼမ်ႉပၢင်ႇလၢႆႇႁေႃႇမုတ်ႉၼႆႉၼႆ တၢင်းၽၢႆႇတပ်ႉသိုၵ်းမိူင်းဢီႇရၢၼ်းၶဝ် တေဢဝ်ၾႆးၽဝ်ပႅတ်ႈၼႆယူႇယဝ်ႉ။ တီႈၼႃႈၼမ်ႉပၢင်ႇလၢႆႇႁေႃႇမုတ်ႉၼႆႉၶႃႈ တၢင်းၵႂၢင်ႈမႄႈၼမ်ႉပၢင်ႇလၢႆႇၼႆႉ တေမီးယူႇ 33 ၵီႇလူဝ်ႇသေ ၼႂ်းၼၼ်ႉၼႆႉ တေမီးသၢမ်ၸိုင်ႈမိူင်းတိတ်းၸပ်းဝႆႉၶႃႈၼႃႇ။ တႃႇၽင်ႇၼိုင်ႈတႄႉၼႆႉ ပဵၼ်မိူင်းဢီႇရၢၼ်းတိတ်းၸပ်းဝႆႉတင်းမူတ်းၶႃႈ လႄႈထႅင်ႈၽင်ႇၼိုင်ႈသမ်ႉၼႆႉ တေပဵၼ်ၸိုင်ႈမိူင်းဢႃႇရပ်ႉဢေႇမိရဵတ်ႉ လႄႈတင်းၸိုင်ႈမိူင်းဢူဝ်ႇမၢၼ်ႇၶႃႈၼႃႇ။ သွင်ၸိုင်ႈမိူင်းၼႆႉၼႆႉ တိတ်းၸပ်းဝႆႉၶႃႈဢေႃႈ။ ႁူမ်ႈၵၼ်ၵေႃႈပဵၼ်သၢမ်ၸိုင်ႈမိူင်းၼၼ်ႉၶႃႈၼႃႇ။ လႄႈတၢင်းပွတ်းတွၼ်ႈမိူင်းဢီႇရၢၼ်းၼၼ်ႉသမ်ႉၼႆႉ ပဵၼ်ပိုၼ်ႉတီႈသုင်ၼႆလႄႈ ပဵၼ်လွႆၸိူဝ်းၼႆႉၶႃႈၼႃႇ ႁဵတ်းႁႂ်ႈ ပၼ်ႁႃတေပႂ်ႉ ယိုဝ်းႁိူဝ်းတၢင်ႇၼမ်ႉမၼ်းဝႃႈ ႁိူဝ်းတၢင်ႇၵုၼ်ႇၵႃႉတၢင်းၶၢႆၼႆႉၵေႃႈ ပဵၼ်လွင်ႈငၢႆႈၼၼ်ႉၶႃႈၼႃႇ။ လိူဝ်သေၼၼ်ႉၼႆ ယင်းပႆႇမီးပႃးၶၢဝ်ႇဢွၵ်ႇမႃးဝႃႈ မိူင်းဢီႇရၢၼ်းၶဝ်ၼႆႉၼႆ ၸၢင်ႈဝၢင်းမၢၵ်ႇတႅၵ်ႇၼႂ်းၼမ်ႉပၢင်ႇလၢႆႇၵေႃႈ ပဵၼ်ၵႂႃႇလႆႈပႃးလူးၵွၼ်ႇ ဝႃႈၼင်ႇၼႆၶႃႈဢေႃႈ။ တီႈၼႃႈၼမ်ႉပၢင်ႇလၢႆႇႁေႃႇမုတ်ႉၼႆႉၶႃႈၼႃႇ တေႃႉသူင်ႇၼမ်ႉမၼ်းလတ်းၽၢၼ်ႇၼႃႈၼမ်ႉၼႆႉၼႆ 1 ဝၼ်းလႂ် 120% ၶႃႈဢေႃႈ။ သင်ၸိူဝ်ႉဝႃႈႁဝ်းၶႃႈမႃးၼပ်ႉပဵၼ်ပေႇပႃႇမၼ်းၵေႃႈၼႆ တေပဵၼ်ယူႇ 17 လၢၼ်ႉပေႇပႃႇတေႃႇဝၼ်းၶႃႈၼႃႇ။ ၸိုင်ႈမိူင်းဢၼ်သူင်ႇၼမ်ႉမၼ်းဢွၵ်ႇလတ်းၽၢၼ်ႇၼႃႈၼမ်ႉပၢင်ႇလၢႆႇႁေႃႇမုတ်ႉၼႆႉၶႃႈၼႃႇ တေမီးမိူၼ်ၸိူင်ႉၼင်ႇ မိူင်းဢီႇရၢၼ်း၊ မိူင်းဢီႇရၵ်ႉ၊ မိူင်းၶူႇဝဵတ်ႉ၊ မိူင်းၵႃႇတႃႇ၊ မိူင်းသႃႇဢူႇတီႇဢႃႇရေႇပီးယႃး လႄႈတင်းမိူင်းဢႃႇရပ်ႉဢေႇမိရဵတ်ႉ ၸဵမ်ၸိူဝ်းၼႆႉၶႃႈဢေႃႈ။ ၼႂ်းပိုၼ်ႉတီႈၸိူဝ်းၼႆႉ ပဵၼ်မိူင်းဢၼ်မိူင်းသထေးၶႃႈၼႃႇ လႄႈပဵၼ်မိူင်းၼမ်ႉမၼ်းၼၼ်ႉၶႃႈၼေႃႈ ၶဝ်တေႃႉသူင်ႇၼမ်ႉမၼ်းဢွၵ်ႇ ၼႂ်းၼႃႈၼမ်ႉပၢင်ႇလၢႆႇႁေႃႇမုတ်ႉၼၼ်ႉၶႃႈယဝ်ႉ။ လႄႈ ၸိုင်ႈမိူင်းဢၼ်တေမီးၽွၼ်းတုမ်ႉယွၼ်ႈႁၢဝ်ႈႁႅင်း ၵဵဝ်ႇၵပ်းလူၺ်ႈလွင်ႈဢၼ်မိူင်းဢီႇရၢၼ်ႇၶဝ်ပိၵ်ႉပႅတ်ႈၼႃႈၼမ်ႉပၢင်ႇလၢႆႇၼႆႉၶႃႈၼႃႇ တေပဵၼ်မိူၼ်ၸိူင်ႉၼင်ႇမိူင်းဢိၼ်းတီးယႃးၶႃႈဢေႃႈ။ မိူင်းဢိၼ်းတီးယႃးၼႆႉ ၽွၼ်းတုမ်ႉယွၼ်ႈၼမ်လိူဝ်ပိူၼ်ႈသုတ်းၼၼ်ႉၶႃႈယဝ်ႉ။ ၵွပ်ႈပိူဝ်ႈဝႃႈ ၶဝ်တေႃႉၶဝ်ႈၼမ်ႉမၼ်းၼႆႉၶႃႈၼႃႇ ႁူဝ်ပၢၵ်ႇလႂ် 85% ၶႃႈၼႃႇ ယဝ်ႉၵေႃႈ ႁူဝ်ပၢၵ်ႇလႂ် 60% ၼႆႉ ၶဝ်တေႃႉလတ်းၽၢၼ်ႇတၢင်းၼႃႈၼမ်ႉပၢင်ႇလၢႆႇႁေႃႇမုတ်ႉၼႆႉၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈၼႆ လွင်ႈဢၼ်မိူင်းဢီႇရၢၼ်ႇၶဝ်ပိၵ်ႉပႅတ်ႈသဵၼ်ႈတၢင်းၼမ်ႉပၢင်ႇလၢႆႇၼႆႉၼႆ ႁဵတ်းႁႂ်ႈၽွၼ်းတုမ်ႉယွၼ်ႈမိူင်းဢိၼ်းတီးယႃးၶဝ်ၼႆႉၼႆ ၸၢင်ႈတုမ်ႉတိူဝ်ႉပၢႆးမၢၵ်ႈမီးလႄႈ လွင်ႈၶိုၼ်ႈယႂ်ႇ ၸၢင်ႈႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းမီးလွင်ႈယၢပ်ႇၽိုတ်ႇၼႆၶႃႈဢေႃႈ။ လိူဝ်သေၼၼ်ႉၶႃႈ မၢႆသွင် ဢၼ်တေတုမ်ႉယွၼ်ႈႁၢဝ်ႈႁႅင်းၼႆႉသမ်ႉၼႆ တေပဵၼ်ၸိုင်ႈမိူင်းၶႄႇၶႃႈဢေႃႈ။ မိူင်းၶႄႇၼႆႉ ၶဝ်ၸႂ်ႉၼမ်ႉမၼ်းၼမ်ၼႃႇၶႃႈ။ ၵွပ်ႈပိူဝ်ႈဝႃႈ မိူင်းၶဝ်ၵေႃႈပဵၼ်ၸိုင်ႈမိူင်းယႂ်ႇၼၼ်ႉၶႃႈၼႃႇ။ 1 ဝၼ်းၼႆႉၼႆ ၶဝ်တေႃႉတၢင်ႇၶဝ်ႈၼမ်ႉမၼ်းၼႆႉၼႆ 10 လၢၼ်ႉပေႇပႃႇၶႃႈဢေႃႈ။ ႁူဝ်ပၢၵ်ႇလႂ် 40% ၵေႃႈၼႆ သမ်ႉလတ်းၽၢၼ်ႇတၢင်းၼႃႈၼမ်ႉပၢင်ႇလၢႆႇႁေႃႇမုတ်ႉမိူၼ်ၵၼ်ၼၼ်ႉလႄႈ မိူင်းၶႄႇၵေႃႈလႆႈထူပ်းၽွၼ်းတုမ်ႉယွၼ်ႈတင်းၼမ်တင်းလၢႆမိူၼ်ၵၼ်ၶႃႈဢေႃႈ။ တွၼ်ႈတႃႇတီႈမိူင်းၶႄႇတႄႉ ပႅၵ်ႉသမ်ႉဝႃႈ ၼႃႈၼမ်ႉပၢင်ႇလၢႆႇၼႆႉ ပိၵ်ႉဢိုတ်းဝႆႉၼႆသေတႃႉ ၵူၺ်းၵႃႈဝႃႈ ၶဝ်ၵေႃႈသမ်ႉႁဵတ်းပၢႆႉလၢႆးၶႃႈၼႃႇ ဢၼ်တေႃႉတၢင်ႇၼမ်ႉမၼ်းမႃး မိူၼ်ၸိူင်ႉတၢင်းမိူင်းရတ်ႉသျႃးဝႃႈ မိူင်းပွတ်းဝၼ်းဢွၵ်ႇၵၢင် ၸဵမ်ၸိူဝ်းၼႆႉၵေႃႈ သမ်ႉမီးယူႇၶႃႈ။ ၵူၺ်းၵႃႈဝႃႈ သမ်ႉဢမ်ႇပဵင်းပေႃး တွၼ်ႈတႃႇတေၸႂ်ႉတိုဝ်းၼႂ်းၸိုင်ႈမိူင်းၼၼ်ႉၶႃႈၼႃႇၼေႃႈ။ လိူဝ်သေၼၼ်ႉ တွၼ်ႈတႃႇမၢႆသၢမ် သမ်ႉၼႆ တေပဵၼ်မိူင်းၵျႃႇပၢၼ်ႇၶႃႈ။ မိူင်းၵျႃႇပၢၼ်ႇၵေႃႈၼႆ ႁူဝ်ပၢၵ်ႇလႂ် 75% ၼႆႉ တေတေႃႉတၢင်ႇၼမ်ႉမၼ်းလတ်းၽၢၼ်ႇတၢင်းၼႃႈၼမ်ႉပၢင်ႇလၢႆႇႁေႃႇမုတ်ႉၼႆႉၼႆလႄႈ ႁဵတ်းႁႂ်ႈၽွၼ်းတုမ်ႉယွၼ်ႈၵေႃႈ မီးတင်းၼမ်တင်းလၢႆမိူၼ်ၵၼ်ၶႃႈဢေႃႈ။ မိူၼ်ၼင်ႇၼၼ်ၵူၺ်းၼင်ႇၵဝ်ႇၶႃႈ မိူၼ်ၸိူင်ႉၼင်ႇမိူင်းၸိုင်ႈထႆး ႁူမ်ႈထိုင်ပႃးတင်းမိူင်းႁူမ်ႈတုမ်မျၢၼ်ႇမႃႇႁဝ်းၼႆႉၵေႃႈ မီးလွင်ႈၼမ်ႉမၼ်းၼႆႉ မီးလွင်ႈႁႃယၢပ်ႇႁႃယဵၼ်းမႃးယဝ်ႉၶႃႈ။ ယၢမ်းတေႃႈလဵဝ်ၼႆႉ ၵွပ်ႈပိူဝ်ႈဝႃႈ တွၼ်ႈတႃႇတေတေႃႉသူင်ႇမႃးၼႆႉ မၼ်းပဵၼ်လွင်ႈယၢပ်ႇၼႆလႄႈ ၼႂ်းမိူင်းမၢင်ပိုၼ်ႉတီႈၼၼ်ႉၵေႃႈၼႆ ႁဵတ်းႁႂ်ႈၵၢၼ်သိုဝ်ႉၶၢႆၼမ်ႉမၼ်းၵေႃႈ ပဵၼ်လွင်ႈၶၢတ်ႇဝႆႉၼႆလႄႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းတႄႉၼႆ မီးလွင်ႈတုၵ်ႉၶယၢပ်ႇၽိုတ်ႇတင်းၼမ်တင်းလၢႆၶႃႈဢေႃႈ။ ဝၢႆးသေမိူင်းဢီႇရၢၼ်ႇၶဝ် ပိၵ်ႉပႅတ်ႈၼႃႈၼမ်ႉပၢင်ႇလၢႆႇႁေႃႇမုတ်ႉၼၼ်ႉယဝ်ႉၶႃႈၼႃႇ မိူဝ်ႈဢွၼ်တၢင်းတႄႉၼႆ ၼမ်ႉမၼ်း 1 ပေႇပႃႇၼႆႉၶႃႈၼႃႇ တေတူၵ်းယူႇသၢင်ႈငိုၼ်း 60 တေႃႇလႃႇ ထိုင် 65 တေႃႇလႃႇၶႃႈဢေႃႈ။ ၵူၺ်းၵႃႈ ဝၢႆးသေမိူင်းဢီႇရၢၼ်ႇၶဝ် ပိၵ်ႉပႅတ်ႈသဵၼ်ႈတၢင်းသၢႆတၢင်းၼမ်ႉယဝ်ႉၼၼ်ႉၼႆ 1 ပေႇပႃႇၼႆႉ ၼမ်ႉမၼ်းၶႃႈၼႃႇ ၼမ်ႉမၼ်း 1 ပေႇပႃႇၼႆႉၼႆ ၶိုၼ်ႈသုင်ၵႂႃႇ တႃႇ 80 တေႃႇလႃႇ ထိုင် 85 တေႃႇလႃႇယဝ်ႉ ဝႃႈၼင်ႇၼႆၶႃႈ။ လိူဝ်သေၼၼ်ႉၶႃႈ မိူၼ်ၸိူင်ႉၼင်ႇ မိူင်းဢၢပ်ႉၵၢၼ်ႇၼိသထၢၼ်ႇၵေႃႈၼႆ တေႃႉတၢင်ႇၼမ်ႉမၼ်းလတ်းၽၢၼ်ႇတၢင်းၼႃႈၼမ်ႉပၢင်ႇလၢႆႇႁေႃႇမုတ်ႉၼႆႉၵေႃႈၼႆ ႁူဝ်ပၢၵ်ႇလႂ် 90% ၶႃႈဢေႃႈ။ ၵူၺ်းၵႃႈ ဝႃႈၼၼ်သေတႃႉ သင်ၸိူဝ်ႉဝႃႈ ဢီႇရၢၼ်ႇၶဝ်ပိၵ်ႉပႅတ်ႈၼႃႈၼမ်ႉပၢင်ႇလၢႆႇယဝ်ႉၼႆၵေႃႈ တွၼ်ႈတႃႇဢၢပ်ႉၵၢၼ်ႇၼိသထၢၼ်ႇတႄႉၼႆ မီးတၢင်းဢွၵ်ႇယူႇၶႃႈ။ ယွၼ်ႉပိူဝ်ႈဝႃႈ လႅၼ်လိၼ်ၼႆႉ တိတ်းၸပ်းၵၼ်တင်းမိူင်းဢီႇရၢၼ်ႇၼႆလႄႈ ၶဝ်မီးၼမ်ႉၵတ်ႉတွၼ်ႈတႃႇတေတေႃႉသူင်ႇၶဝ်ႈၸွမ်းလႅၼ်လိၼ်ၼၼ်ႉၶႃႈၼႃႇ။ ၵွပ်ႈပိူဝ်ႈပိူင်ပဵၼ်ၼႆႉတႄႉၼႆ တၢင်းၽၢႆႇၸွမ်ၸိုင်ႈမိူင်းႁူမ်ႈတုမ်ဢမေႇရိၵၢၼ်ႇၶဝ် တေႃႇၼႄႇထရမ်ႉၶႃႈၼႃႇ လႆႈလၢတ်ႈဢွၵ်ႇဝႆႉဝႃႈ တေၸႂ်ႉၶၢဝ်းယၢမ်းတႃႇ 4 ပၢတ်ႈ 4 ဝူင်ႈၶႃႈၼႃႇ ဢမ်ႇၼၼ် 1 လိူၼ်သေ တေၵႄႈလိတ်ႈပၼ်ႁႃလွင်ႈၼႆႉၵႂႃႇၼႆၶႃႈဢေႃႈ။ မိူၼ်ၼင်ႇၼၼ်ၵူၺ်းၼင်ႇၵဝ်ႇၶႃႈ မိူဝ်ႈၼႂ်းဝၼ်းထီႉ 4 ဝၼ်း လိူၼ်ထီႉ 3 ပီ 2025 ၼၼ်ႉၵေႃႈၼႆ ၸွမ်ၸိုင်ႈမိူင်းဢမေႇရိၵၢၼ်ႇ တေႃႇၼႄႇထရမ်ႉၵေႃႈ လႆႈၶိုၼ်းမႄးပိုၼ်ၽၢဝ်ႇဢွၵ်ႇမႃးထႅင်ႈၶေႃႈၼိုင်ႈၶႃႈၼႃႇ။ သင်ၸိူဝ်ႉဝႃႈ ၶွမ်ႇပၼီႇၸုမ်းလႂ်ၶႃႈၼႃႇ ၶႂ်ႈတေႃႉတၢင်ႇၼမ်ႉမၼ်းလတ်းၽၢၼ်ႇတၢင်းၼႃႈၼမ်ႉပၢင်ႇလၢႆႇႁေႃႇမုတ်ႉ ပေႃးၼႆၸိုင် ႁဝ်းဝႃႈၵႂႃႇၸၢင်ႈတပ်ႉသိုၵ်းဢမေႇရိၵၢၼ်ႇၶဝ် ဢဝ်ႁူမ်ႇလူမ်ႈပၼ်ၵေႃႈလႆႈ တေၵဵပ်းၶွၼ်ႇယူႇ ႁူဝ်ပၢၵ်ႇလႂ် 1% ၶႃႈဝႃႈၼႃႇ။ မိူဝ်ႈၵူႈပွၵ်ႈတႄႉၵေႃႈၼႆ ႁူဝ်ပၢၵ်ႇလႂ် 0.2% ၶႃႈဢေႃႈ။ ၵူၺ်းၵႃႈဝႃႈ ယၢမ်းတေႃႈလဵဝ် ၵွပ်ႈပိူဝ်ႈဝႃႈ ပဵၼ်ပိုၼ်ႉတီႈပၢင်တိုၵ်းၼၼ်ႉလႄႈ တေၵဵပ်းၶွၼ်ႇၼႆႉၼႆ ႁူဝ်ပၢၵ်ႇလႂ် 1% ၶႃႈဢေႃႈ။ ဝႃႈၼၼ်သေတႃႉၵေႃႈ ယၢမ်းတေႃႈလဵဝ်တႄႉၼႆ ဢမ်ႇပႆႇလႆႈမီးၶၢဝ်ႇဢွၵ်ႇမႃးဝႃႈ မီးၶွမ်ႇပၼီႇၸုမ်းလႂ် တေႁပ်ႉႁႂ်ႈတၢင်းဢမေႇရိၵၢၼ်ႇၶဝ် ဢဝ်ႁူမ်ႇလူမ်ႈပၼ် ဢၼ်ဝႃႈၼႆႉၵေႃႈၼႆ ယၢမ်းတေႃႈလဵဝ်ၵေႃႈ ဢမ်ႇပႆႇမီးၶၢဝ်ႇဢွၵ်ႇမႃးသင်ၶႃႈ။ ၵွပ်ႈပိူဝ်ႈဝႃႈ ငဝ်းလၢႆးပၢင်တိုၵ်း မိူင်းဢမေႇရိၵၢၼ်ႇ ႁူမ်ႈမိုဝ်းၵၼ်တင်းမိူင်းဢိတ်ႇသရေး ၶဝ်တိုၵ်းမိူင်းဢီႇရၢၼ်ႇၼႆႉၼႆသေ ႁဵတ်းႁႂ်ႈလၢႆလၢႆၸိုင်ႈမိူင်းၵေႃႈ ပဵၼ်လွင်ႈမႆႈၸႂ်တႄႉတႄႉၶႃႈဢေႃႈ။ မိူၼ်ၸိူင်ႉၼင်ႇမိူင်းထႆးၵေႃႈၼႆ ဝၢႆးသေတၢင်းၽၢႆႇမိူင်းဢီႇရၢၼ်ႇၶဝ် ပိၵ်ႉပႅတ်ႈၼႃႈၼမ်ႉပၢင်ႇလၢႆႇႁေႃႇမုတ်ႉၼၼ်ႉယဝ်ႉၼႆ ၶဝ်လႆႈၶိုၼ်းမႄးပိုၼ်ၽၢဝ်ႇမႃး ႁၢမ်ႈတေႃႉတၢင်ႇၼမ်ႉမၼ်းဢွၵ်ႇၼွၵ်ႈမိူင်း ႁၢမ်ႈၶၢႆပၼ်လၢႆလၢႆမိူင်းၶႃႈဢေႃႈ။ မိူၼ်ၸိူင်ႉၼင်ႇၼႂ်းမိူင်းတႆးႁဝ်းၵေႃႈ တေမီးၸွမ်းလႅၼ်လိၼ်ၼၼ်ႉၶႃႈၼႃႇ ဢၼ်ႁပ်ႉသိုဝ်ႉၼမ်ႉမၼ်းတီႈမိူင်းထႆးၼၼ်ႉၼႆ တေပဵၼ်လွင်ႈယၢပ်ႇၽိုတ်ႇဝႆႉၶႃႈဢေႃႈ။ မိူဝ်ႈၼႂ်းဝၼ်းထီႉ 4 ဝၼ်းၼၼ်ႉၵူၺ်းၼင်ႇၵဝ်ႇၶႃႈ ဝၢႆးသေၸွမ်ၸိုင်ႈဢမေႇရိၵၢၼ်ႇ တေႃႇၼႄႇထရမ်ႉ လႆႈၶိုၼ်းမႄးပိုၼ်ၽၢဝ်ႇဢွၵ်ႇမႃး ၵဵဝ်ႇၵပ်းလူၺ်ႈလွင်ႈဢၼ်တေႁပ်ႉဢဝ်ႁူမ်ႇလူမ်ႈပၼ် ၶွမ်ႇပၼီႇတေတေႃႉတၢင်ႇၼမ်ႉမၼ်းၶဝ်ၼၼ်ႉၼႆ တေႁပ်ႉဢဝ်ႁူမ်ႇလူမ်ႈပၼ်ၼႆလႄႈ ယၢမ်းတေႃႈလဵဝ်ၵေႃႈၼႆ ၵႃႈၶၼ်ၼမ်ႉမၼ်း 1 ပေႇပႃႇၼႆႉ ၶိုၼ်းလူတ်းယွမ်းထိုင် 70 ထိုင် 75 တေႃႇလႃႇ ၶိုၼ်းၵူၺ်းၼင်ႇၵဝ်ႇ ဝႃႈၼင်ႇၼႆၶႃႈဢေႃႈ။ ႁဝ်းဝႃႈ ယၢမ်းတေႃႈလဵဝ်ၼႆႉၼႆၵေႃႈ ဝၢႆးသေ ၸွမ်ၸိုင်ႈဢမေႇရိၵၢၼ်ႇ ၶိုၼ်းပိုၼ်ၽၢဝ်ႇဢွၵ်ႇၵႂႃႇၸိူင်ႉၼၼ်ယဝ်ႉၼႆၵေႃႈ ၶိုၼ်းလႆႈမီးၵႃႈၶၼ်ၼမ်ႉမၼ်းၼႆၵေႃႈ လူတ်းယွမ်းမႃးထႅင်ႈဢိတ်းၼိုင်ႈၼၼ်ႉၶႃႈၼႃႇ။ လွင်ႈၼႆႉၵေႃႈၼႆ ပဵၼ်ပၢင်တိုၵ်းတီႈလဵဝ်သေ ၵူၺ်းၵႃႈဝႃႈ ႁဵတ်းႁႂ်ႈလၢႆလၢႆၸိုင်ႈမိူင်း ၼႂ်းၵမ်ႇၽႃႇၼႆႉၼႆ လႆႈထူပ်းၽွၼ်းတုမ်ႉယွၼ်ႈၶႃႈၼႃႇ။ ၼႂ်းၼၼ်ႉၵေႃႈၼႆ သမ်ႉမီးပႃးမိူင်းတႆးၵေႃႈ လႆႈထူပ်းၽွၼ်းတုမ်ႉယွၼ်ႈပႃးၼၼ်ႉၶႃႈၼႃႇ။ ဢၼ်ၼႆႉပဵၼ်ၶၢဝ်ႇႁၢႆႉ တွၼ်ႈတႃႇလၢႆလၢႆၸိုင်ႈမိူင်းၼႆသေတႃႉၵေႃႈ တွၼ်ႈတႃႇတႆးႁဝ်းတႄႉၵေႃႈ မီးၶၢဝ်ႇလီယူႇၶႃႈၼႃႇ။ ၵွပ်ႈပိူဝ်ႈဝႃႈ ယၢမ်းတေႃႈလဵဝ်ၼႆႉတႄႉၼႆ တပ်ႉသိုၵ်းၸိုင်ႈတႆးသွင်တပ်ႉသိုၵ်း မီးလွင်ႈၶဝ်ႈႁႃၵၼ်လႄႈ မီးလွင်ႈတူင်ႉၼိုင်ၵႂႃႇမႃးၸွမ်းၵၼ်ၼႆၼႆလႄႈ ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၸိုင်ႈတႆးၵေႃႈၼႆ ပဵၼ်လွင်ႈဢၼ်ႁူမ်ႁူမ်ၸူမ်းၸူမ်းသိူဝ်းသိူဝ်းၸွမ်းတႄႉတႄႉၶႃႈဢေႃႈ။ ၼႂ်းတွၼ်ႈၼႆႉၵေႃႈ တေမီးၸိူင်ႉၼင်ႇၼႆၶႃႈ။ ႁဝ်းၶႃႈၶိုၼ်းမႃးႁူပ်ႉထူပ်းၵၼ်တူၺ်းထႅင်ႈတွၼ်ႈၼႃႈၶႃႈၼေႃႈ။ မႂ်ႇသုင်ၶႃႈ။